မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ လူမ်းလႅင်ႉလူင်ၽတ်ႉၶဝ်ႈလၢႆလၢႆတီႈၶႃႈၼေႃႈ။ တီႈၼႂ်းမိူင်းထႆးၵေႃႈၺႃး တီႈၼႂ်းမိူင်းတႆးၵေႃႈၺႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းတီႈမိူင်းထႆး ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈမႄႈသွတ်ႇၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ၽတ်ႉၶဝ်ႈၼႂ်းပိုၼ်ႉတီႈ ၸႄႈဝဵင်းမႄႈသွတ်ႇ လႄႈ ၸႄႈဝဵင်းၽူပ်ႉၽြႃႉ ၸႄႈတွၼ်ႈတၢၵ်ႇၶႃႈ။ ထိုင်တီႈႁဵတ်းႁႂ်ႈ ၾူၼ်တူၵ်းႁႅင်း လူမ်းၵေႃႈႁႅင်း ပေႇၸႂ်ပေႇၶေႃးၼႆၶႃႈဢေႃႈ။ လူမ်းၼႆႉၶႃႈၼႃ လႆႈၽတ်ႉသႂ်ႇႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း သႅၼ်လၢၼ်ႉၵႃႉ ပေႃးယဝ်ႉၵေႃႈ ပိုၼ်ႉတီႈယူႇတၼ်းသဝ်း လႄႈ ၸိူဝ်းၼႆႉ တင်းၼမ်တင်းလၢႆ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ ပဵၼ်လၢႆလၢႆလင်ၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယင်းမီးတူၼ်ႈမႆႉ ၵိင်ႇမႆႉ ႁၵ်းလူမ်ႉ သဝ်ၾႆးၾႃႉ လႄႈ သၢႆၾႆးၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ ထိုင်တီႈတိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းၼႂ်းပိုၼ်ႉတီႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၼႆ ၵူၼ်းဝၢၼ်ႈၶဝ်ၼႆၵေႃႈ လႆႈဢွၼ်ၵၼ်လႅၼ်ႈႁႃသွၼ်ႈ တီႈလွတ်ႈၽေးၶႃႈ။ ဢထိၵမၼ်းၼႆႉတႄႉၵေႃႈၼႆ ၸိူဝ်းဢၼ်ယူႇဝႆႉတီႈႁိူၼ်းလဵၵ်ႉ ဢမ်ႇၼၼ်ၵေႃႈ ၶူင်းသၢင်ႈတီႈဢၼ်ဢမ်ႇၵႅၼ်ႇၶႅင်လႄႈ ၸိူဝ်းၼႆႉ ၸိူဝ်းၶဝ်ၼႆၵေႃႈ လႆႈဢွၼ်ၵၼ်လႅၼ်ႈၵႂႃႇယူႇတီႈဢၼ်လွတ်ႈၽေး ပိူဝ်ႈတႃႇငိူင်ႉပၢႆႈ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇ တူဝ်ၶိင်းဝႃႈသင်ဝႃႈ ၸိူင်ႉၼႆၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းယူႇဝႆႉၼႂ်းပိုၼ်ႉတီႈဢမ်ႇၵႅၼ်ႇၶႅင်ႁႅင်းၵိုမ်းၼႆၸိုင် မၼ်းၵေႃႈၸၢင်ႈမီး မိူၼ်ၸိူင်ႉဝႃႈ လင်ၶႃးႁႃႉ လဵၵ်းႁႃႉ မႆႉႁႃႉ ၸိူင်ႉၼႆ မႃးၽတ်ႉသႂ်ႇႁဝ်းလႆႈ ၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ မိူဝ်ႈဝၢႆးၼၼ်ႉယဝ်ႉၼႆၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်ၵဵပ်းႁွမ်တွမ်ၸူႉ ၶေႃႈမုၼ်းလူင်းပိုၼ်ႉတီႈၵူတ်ႇထတ်းသေ ပိူဝ်ႈတႃႇႁႃလၢႆးတၢင်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇ ဝႃႈၸိူင်ႉၼႆၶႃႈ။ ၵူၼ်းလႆႈႁပ်ႉတၢင်းၸဵပ်း ဢမ်ႇၼၼ်ၵေႃႈ ၵူၼ်းလူႉသဵင်ႈတႄႉၵေႃႈ ဢမ်ႇမီးၼႆၶႃႈ။ လိူဝ်သေၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိၽေးသၽႃႇဝ ၶၢဝ်းၶိဝ်းၼႆႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းယင်းတိုၵ်ႉမီးတိုဝ်ႉတၢင်းၾူၼ်လူမ်းလူင် တေၸၢင်ႈၶဝ်ႈယူႇ ပေႃးဝႃႈမၼ်းမႃးၼႆ မၢင်ပွၵ်ႈမၼ်းမႃးႁႅင်းၼႃႇဢႃးလႃး ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉမႃးထႅင်ႈတီႈၼိုင်ႈ ဢၼ်ၼႆႉသမ်ႉပဵၼ်တီႈမႄႈႁွင်ႈသွၼ်ၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 30 မိၼိတ်ႉၼၼ်ႉ လူမ်းလႅင်ႉလူင် ၽတ်ႉၶဝ်ႈၶႃႈ ထိုင်တီႈႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉလႆႈၵွႆၶႃႈၼေႃႈ။ မၢင်ႁိူၼ်းၼႆႉၶႃႈၼႃႇ ၺႃးၵႂႃႇတၢင်းလင်ၵေႃႈမီး၊ မၢင်ႁိူၼ်းၵေႃႈ ၺႃးဢိတ်းဢွတ်း ႁဵတ်းၸိူင်ႉၼႆၶႃႈဢေႃႈ။ မွၵ်ႈ 10 လင် 10 လင်ပၢႆ ၸိူင်ႉၼႆၶႃႈဝႃႈ တီႈဢၼ်ၺႃးၵႂႃႇ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈလူမ်းလႅင်ႉလူင်ၽတ်ႉၶဝ်ႈၼႆႉ ပွၵ်ႈၵမ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ လူတ်ႉၶိူင်ႈဝႃႈ သင်ဝႃႈ ၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးမိူၼ်ၵၼ်ၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈ ဝၢၼ်ႈမႆႇၶရူဝ်ႇဝဵပ်ႉ ဢိူင်ႇႁူၺ်ႈပူင်ႇ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉၾၢႆႇၽွင်းငမ်း ၸႄႈဝဵင်းမိူင်းမႄႈႁွင်ႈသွၼ်ၼႆဢေႃႈ။ လုၵ်ႉတီႈမႄႈႁွင်ႈသွၼ်သေၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းပၢဝ်ႉၼႆၶႃႈ။ ဢၼ်ၼႆႉၵေႃႈ လူမ်းလႅင်ႉလူင်ၽတ်ႉၶဝ်ႈၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းပၢႆ တေႃႇထိုင် 3 မူင်းပၢႆ 35 မိၼိတ်ႉ ၼႂ်းပိုၼ်ႉတီႈ ပႅတ်ႇဢိူင်ႇၼႆၼေႃႈ ၵေႃႈတေမီး ဢိူင်ႇဝဵင်းၶႃႈ မီးၾူၼ်တူၵ်းလူင်းမႃး မီးလူမ်းႁႅင်းၼေႃႈ။ လွင်ႈလူႉလွင်ႈၵွႆတႄႉ မီးၼႂ်းဢိူင်ႇၼႆႉ။ တီႈဢိူင်ႇထုင်ႉလူင်ၼႆႉၵေႃႈ မီးၾူၼ်တူၵ်းလူင်းမႃးပၢၼ်ၵၢင် မီးလူမ်းႁႅင်းဢိတ်းဢွတ်းၶႃႈ။ တီႈဢိူင်ႇပႃႇတုမ်ႉ ဢၼ်ၼႆႉၵေႃႈ မီးၾူၼ်တူၵ်းလူင်းမႃး မီးလူမ်းႁႅင်း။ တီႈဢိူင်ႇပႃႇၼႆႇၼႆႉၵေႃႈ မီးၾူၼ်တူၵ်းလူင်းမႃးၼႆႉ မီးလူမ်းႁႅင်းၶႃႈ။ မီးလင်ၶႃးႁိူၼ်းၵူၼ်းဝၢၼ်ႈ လႆႈႁပ်ႉလွင်ႈလူႉလွင်ႈၵွႆ ၵွႆၵႂႃႇၵႃႈႁိုဝ်တႄႉ ၽူႈမီးပုၼ်ႈၽွၼ်းၶဝ် တေထတ်းယူႇ။ တီႈဢိူင်ႇသၼ်သၢႆးၶႃႈ မီးၾူၼ်တူၵ်းလူင်းမႃးၼႂ်းပိုၼ်ႉတီႈ လူမ်းၵေႃႈႁႅင်းပေႇၸႂ်ၶႃႈ။ လႆႈႁူႉဝႃႈ လင်ၶႃးႁိူၼ်းၵူၼ်းဝၢၼ်ႈၼႆႉ လႆႈလူႉလႆႈၵွႆ သဝ်ၾႆးၼႆႉ ထုၵ်ႇၺႃးတူၼ်ႈမႆႉၼႆႉ လူမ်ႉတဵင်သႂ်ႇၼိုင်ႈတူၼ်ၶႃႈ။ ဢၼ်ပဵၼ်လင်ၶႃးဝိႁၢၼ် ဝတ်ႉၵျွင်းထႃႉမၢၵ်ႇၵဵင်ၼိူဝ် ဢၼ်ၼႆႉၵေႃႈ လႆႈႁပ်ႉလွင်ႈလူႉလွင်ႈၵွႆၵႂႃႇ ၵွႆၵႂႃႇၸိူင်ႉႁိုဝ်တႄႉၵေႃႈ ပိူၼ်ႈတေထတ်းတူၺ်းထႅင်ႈၵမ်းၼိုင်ႈ။ တီႈဢိူင်ႇဝၢၼ်ႈပူင်ႇၼႆႉၵေႃႈ မီးၾူၼ်တူၵ်းၶႃႈ လူမ်းၵေႃႈႁႅင်းၼေႃႈ လွင်ႈလူႉၵွႆတႄႉ ဢမ်ႇပႆႇႁူႉ။ တီႈဢိူင်ႇၼမ်ႉၽႄႉၵေႃႈ ၾူၼ်တူၵ်းၶႃႈ။ တီႈဢိူင်ႇမႄႈဝႅၼ်ၵေႃႈ မီးၾူၼ်တူၵ်းၼေႃႈ။ တီႈဢိူင်ႇၶိူၼ်ႇၽၢၵ်ႇ ဢိူင်ႇမႄႈပင်း ဢိူင်ႇလူင်ၶွတ်ႇၼႆႉၵေႃႈ တီႈၼႆႈတႄႉၵေႃႈၼႆ ဢမ်ႇလႆႈႁပ်ႉ ဝၢင်းႁၢႆး ဢမ်ႇလႆႈႁပ်ႉၶၢဝ်ႇဝႃႈ မီးၾူၼ်တူၵ်းၼႂ်းပိုၼ်ႉတီႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ပိုၼ်ႉတီႈတီႈလႂ် ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁိူၼ်းယေးလႆႈလူႉလႆႈၵွႆၵႂႃႇၸိူဝ်းၼႆႉၵေႃႈ တေၵပ်းသၢၼ်သေၵေႃႈ ၸွႆႈထႅမ်ပၼ်ၵႂႃႇ ဝႃႈၸိူင်ႉၼႆၶႃႈ။ လုၵ်ႉတီႈမိူင်းထႆးယဝ်ႉၼေႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းတႆးၼႆၶႃႈ။ ဢလူဝ်ႇ လူမ်းလဵင်ႉလူင်မိူဝ်ႈလဵဝ်ၼႆႉ မၼ်းလီၵူဝ်ၼႃႇၼေႃႈ ပီႈၼွင်ႉၶႃႈ။ ၾူၼ်ႁႃႇယႂ်ႇလူမ်းႁႅင်းတီႈမိူင်းၵွင် လႄႈ ၼမ်ႉတီးႁိူၼ်းယေးလူႉၵွႆတင်းၼမ်။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၶမ်ႈ မွၵ်ႈ 10 မူင်းၶႃႈ ၾူၼ်ႁႃႇယႂ်ႇလူမ်းလဵင်ႉလူင် ထူပ်းပတ်ႉႁႅင်းတီႈၸႄႈဝဵင်းမိူင်းၵွင်း လႄႈတင်းၸႄႈဝဵင်းၼမ်ႉတီး ယၢမ်းလဵဝ်ၼႆ ပႃးၼႂ်းၸႄႈမိူင်းၶၢင်ၼၼ်ႉလႄႈၼႆ တူၼ်ႈမႆႉယႂ်ႇမႆႉလူင် ၵူၼ်ႇပင်းႁၵ်းလူင်းပၢႆ ဢမ်ႇၵႃး ႁိူၼ်းယေးၼႆႉၵေႃႈ လႆႈလူႉၵွႆတင်းၼမ်ၼႆၶႃႈ။ ယူႇတီႈသိုဝ်ႇၶၢဝ်ႇ KNG တႅမ်ႈၵႂႃႇဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်တူၵ်းႁႃႇယႂ်ႇ လူမ်းလႅင်းၽတ်ႉႁႅင်းလႄႈ ႁိူၼ်းယေးဢၼ်မီးၼႂ်းပွၵ်ႉ ၸုၼ်းတေႃး ပႃႇသၵ်း ဢူဝ်းတၢၼ်း ၼမ်ႉယၢင်း လႆႈလူႉၵွႆၵႂႃႇ တူၼ်ႈမႆႉယႂ်ႇလူင်ၶဝ်ၼႆႉၵေႃႈ လႆႈၵူၼ်ႇပင်းႁၵ်းလူင်းမႃး လုမ်းၽွင်းငမ်းၼႆႉၵေႃႈ လႆႈလူႉၵွႆၵမ်ႈၽွင်ႈၼႆၶႃႈ။ တီႈၸႄႈဝဵင်းၼမ်ႉတီးၼႆႉၵေႃႈ ယွၼ်ႉၵွပ်ႈပိူဝ်ႈၾူၼ်ႁႃႇယႂ်ႇလူမ်းလူင်လႄႈ သုမ်ႉႁိူၼ်းသုမ်ႉယေး ဢၼ်မီးၵူၼ်းပၢႆႈၽေးပၢင်တိုၵ်း ၶဝ်ႈမႃးသွၼ်ႈႁူမ်ႈယူႇသဝ်း တီႈဝၢၼ်ႈလဝႃးၼၼ်ႉ လႆႈလူႉၵွႆၵႂႃႇ ထိုင်တီႈသမ်ႉပေႃး ဢမ်ႇယူႇသဝ်းလႆႈ။ တီႈၸႄႈဝဵင်းမိူင်းၵွင်ၼႆႉ ၼႂ်းလိူၼ်ထူၼ်ႈ 3 လႄႈ လိူၼ်ထူၼ်ႈ 4 ၼႆႉ ၺႃးၽေးသၽႃႇဝ လူမ်းလႅင်းထူပ်းပတ်ႉလႄႈ ပေႃးပႃးပွၵ်ႈၵမ်းၼႆႉ မီးၵႂႃႇသၢမ်ပွၵ်ႈယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း လွင်ႈတၢင်းပိူင်ပဵၼ်ၽေးသၽႃႇဝ တီႈမိူင်းၵွင်လႄႈ ၼမ်ႉတီး ထုင်ႉႁူဝ်ၵဵဝ်ၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼၼ်ႉၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇၾူၼ်တူၵ်း ၸွင်ႇလူမ်းႁႅင်းၶႃႈႁိုဝ်။ မၢင်တီႈၵေႃႈ မႆႈႁႅင်းၼႃႇ ဢႃးလႃး မွင်းၾူၼ်ၼႃႇ ၾူၼ်ၵေႃႈမႆႈပွၵ်ႈ။ မၢင်ပိုၼ်ႉတီႈၵေႃႈ ၾူၼ်တူၵ်းလူင်းမႃးယဝ်ႉ ၵတ်းၸိုၼ်ႈယဵၼ်ၸႂ် လီၵျေႃႇလီမူၼ်ႈလီသိူဝ်းၼႃႇ။ မၢင်ပိုၼ်ႉတီႈၵေႃႈ ဢလူဝ်း ၾူၼ်လူမ်းလူင် ၽတ်ႉၶဝ်ႈမႃးႁႅင်းၼႃႇလႄႈ ႁိူၼ်းယေးၵေႃႈၵွႆ တူၼ်ႈမႆႉၵေႃႈႁၵ်းၼႆ မၢင်ၵေႃႉၵေႃႈ တေၺႃးၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝၼႆႉ မၼ်းၵေႃႈဝႆႉမႃးမႃးလႆႈယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။